မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ဢမေႇရိၵၢၼ်ႇ ထႆး သိင်ႇၵပူဝ်ႇ ၵူဝ်းရီးယႃးၸၢၼ်း ၽိုၵ်းသိုၵ်းႁူမ်ႈၵၼ်။ ၶၢဝ်ႇထႅင်ႈတွၼ်ႈၼိုင်ႈ ၵူၼ်းယႂ်ႇၵူၼ်းလူင်ၼႂ်းမိူင်းၶႄႇ ထုၵ်ႇၺႃးထွၼ်ၸိုဝ်ႈဢွၵ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ လွႆၾႆးတႅၵ်ႇတီႈမိူင်းၾီႇလိပ်ႉပိၼ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တပ်ႉသိုၵ်းထႆး ဢမေႇရိၵၢၼ်ႇ ၵူဝ်းရီးယႃးၸၢၼ်း လႄႈတင်းသိင်ႇၵပူဝ်ႇ မီးလွင်ႈတူင်ႉၼိုင် ၽိုၵ်းသိုၵ်းႁူမ်ႈၵၼ် ၼႂ်းၸိုဝ်ႈဢၼ်မီးၸိုဝ်ႈဝႃႈ ၶေႃႇပရႃႇၵူဝ်း 2026 ၸတ်းႁဵတ်းၵႂႃႇတီႈ တပ်ႉပၢင်သဝ်း တပ်ႉသိုၵ်းႁိူဝ်းမၢႆ 15 ႁၢတ်ႇယၢဝ်း ၸႄႈဝဵင်းသတႁိပ်ႇ ၸႄႈတွၼ်ႈၶျူၼ်းပူႇရီႇ မိူင်းထႆး။ လွင်ႈတူင်ႉၼိုင် ၽိုၵ်းသိုၵ်းႁူမ်ႈၵၼ် ၶေႃႇပရႃႇၵူဝ်း ပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်လွင်ႈၽိုၵ်းလၢႆလၢႆသဵၼ်ႈ လၢႆလၢႆမဵဝ်း ႁဵတ်းၸိူင်ႉၼႆဢေႃႈ။ တေလႆႈဝႃႈပဵၼ်လွင်ႈတူင်ႉၼိုင် ၽိုၵ်းသိုၵ်းပွၵ်ႈၵမ်းယႂ်ႇ တီႈဢၼ်ယိုင်ႈယႂ်ႇတီႈသုတ်း ၼႂ်းပွတ်းတွၼ်ႈဢိၼ်ႇတူဝ်ႇပႄႇသိၾိၵ်ႉ ၵေႃႈဝႃႈလႆႈၼႆၶႃႈၼႃႇ။ ယိူင်းဢၢၼ်းဢၼ်မီးလွင်ႈၽိုၵ်းသိုၵ်းႁူမ်ႈၵၼ်ၼႆႉတႄႉၵေႃႈ ပိူဝ်ႈတႃႇပူၵ်းပွင် ၼမ်ႉၵတ်ႉတၢင်းၶႅၼ်ႇ ႁႂ်ႈမၼ်းလီလိူဝ်သေဢွၼ်တၢင်းလိူဝ်သေၵဝ်ႇလႄႈ ပိူဝ်ႈတႃႇၼႄၾၢင်ႁၢင်ႈဝႃႈ မီးလွင်ႈႁူမ်ႈမိုဝ်းၵၼ် လွင်ႈၸမ်ၸႂ်ၵၼ် မိူင်းၼိုင်ႈလႄႈမိူင်းၼိုင်ႈ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ပိူဝ်ႈတႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်ႁေၵေႃႈ ပိူဝ်ႈတႃႇႁႂ်ႈပဵၼ်ဢူၺ်းလီ မိူင်းဢူၺ်းလီၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Spring News ဢွၵ်ႇဝႆႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆးတီႈမိူင်းၶႄႇၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းယႂ်ႇၵူၼ်းလူင်ၶႄႇလၢႆလၢႆၵေႃႉ ထုၵ်ႇၺႃးထွၼ်ၸိုဝ်ႈဢွၵ်ႇၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းလူင်ပွင်ၸိုင်ႈမိူင်းၶႄႇၶဝ်ၼၼ်ႉ လႆႈသင်ႇထွၼ်သဵၼ်ႈၸိုဝ်ႈ ၸွမ်သိုၵ်းလူင် တေလႆႈဝႃႈ ၽူႈယႂ်ႇၵူၼ်းလူင်ၼႂ်းတပ်ႉသိုၵ်း PLA ဢွၵ်ႇႁႃႈၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၵေႃႈ ၵိူတ်ႇၶိုၼ်ႈမႃးၶႃႈၼေႃႈ ဝၢႆးလင်သေ မိူဝ်ႈၵႃႈၵွၼ်ႇတီႈပူၼ်ႉမႃးၼၼ်ႉၵေႃႈ ႁဝ်းတေၵႆႉလႆႈငိၼ်းၶၢဝ်ႇဝႃႈ ၽူႈယႂ်ႇၵူၼ်းလူင် ထုၵ်ႇၺႃးပိူၼ်ႈထတ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ၵဵဝ်ႇလူၺ်ႈလွင်ႈၵၢၼ်ၵိၼ်ၸူးၵိၼ်လၢပ်ႈႁႃႉ လွင်ႈဢဝ်ဢႃႇၼႃႇဢမ်ႇၼၢတ်ႈၼႃႈတီႈတူဝ်ၸဝ်ႈၵဝ်ႇႁေၵေႃႈ ၸႂ်ႉတိုဝ်းၵႂႃႇၼႂ်းသဵၼ်ႈတၢင်းတီႈဢမ်ႇထုၵ်ႇမႅၼ်ႈႁႃႉၼႆ တၢင်းၾၢႆႇလူင်ပွင်ၸိုင်ႈၶဝ်တႄႉၵေႃႈ ဢဝ်ၶေႃႈဢၢင်ႈၸိူင်ႉၼႆႁေၵေႃႈ မီးလွင်ႈထတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၼၼ်ႉၼႃႇၼေႃႈ။ လႆႈႁူႉဝႃႈ ၼွၵ်ႈလိူဝ်သေ ၸွမ်သိုၵ်းလူင်ႁႃႈၵေႃႉယဝ်ႉၼႆ ယင်းမီးထႅင်ႈၵူၼ်းသိုၵ်းဢၼ်ပဵၼ်ၸၼ်ႉၸွမ်သိုၵ်းဝႃႈ ၸၼ်ႉၸွမ်သိုၵ်းၼႆႉထႅင်ႈၼိုင်ႈၵေႃႉ ယဝ်ႉၵေႃႈ ၸၼ်ႉၸွမ်ႁၢၼ်ထႅင်ႈသၢမ်ၵေႃႉၼႆၶႃႈဢေႃႈ ဢၼ်ၺႃးထွၼ်သဵၼ်ႈၸိုဝ်ႈဢွၵ်ႇၼႂ်းပွၵ်ႈၵမ်းၼႆႉၼႆၶႃႈၼႃႇ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇလူင်ၵေႃႈဝႃႈလႆႈၼႆဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ တီႈမိူင်းၶႄႇၼႆႉ မီးလွင်ႈႁၢင်ႈႁႅၼ်း ပၢင်ဢုပ်ႇဢူဝ်း ပၢင်ၵုမ်လူင် သွင်သၽႃး တေလႆႈဝႃႈပဵၼ်ပၢင်ၵုမ်လူင် ပွၵ်ႈၵမ်းယႂ်ႇ ပၢင်ၵုမ်လူင် ၶွပ်ႈပီ ႁဵတ်းၸိူင်ႉၼႆၵေႃႈဝႃႈလႆႈၶႃႈ။ ပၢင်ၵုမ်လူင်ၶဝ်ၼႆႉ တေၸတ်းႁဵတ်းဝၼ်းထီႉ 4 လိူၼ်ထူၼ်ႈထီႉ 3 ပီ 2026 ၼႆႉၼႆဢေႃႈ။ တေမီးလွင်ႈဢုပ်ႇဢူဝ်းၵၼ်လၢႆလၢႆလွင်ႈ ပေႃးယဝ်ႉၵေႃႈ တေမီးလွင်ႈပိုၼ်ၽၢဝ်ႇပၵ်းပိူင်ပေႃႇလသီႇ ဢၼ်လမ်ႇလွင်ႈ တွၼ်ႈတႃႇမိူင်းၶႄႇ ၸိူင်ႉၼႆၼၼ်ႉၶႃႈၼႃႇ။ ဢၼ်ပိူၼ်ႈတေဢုပ်ႇဢူဝ်းၵၼ်ၼႆႉတႄႉၵေႃႈ ဢမ်ႇဝႃႈတေပဵၼ်လွင်ႈၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆ ၵၢၼ်ၽွင်းတၢင် လႄႈၸိူဝ်းၼႆႉဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းၶႄႇၵေႃႈ မႃးႁႅင်းမိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်တႄႉၵေႃႈ မိူၼ်ႁၢင်ႈဝႃႈ လူင်ပွင်ၸိုင်ႈမိူင်းၶႄႇၶဝ်ၼႆႉ ၶတ်းၸႂ်ပၵ်းတႃတူၺ်း ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း တီႈဢၼ်ပိူၼ်ႈမီးလွင်ႈတူင်ႉၼိုင် ဢၼ်လႄႇထၢင်ႇထိူမ်ဝႃႈ ၵဵဝ်ႇၶွင်ႈၸွမ်းလွင်ႈၵိၼ်ၸူးၵိၼ်လၢပ်ႈႁႃႉ လွင်ႈဢဝ်ဢႃႇၼႃႇဢမ်ႇၼၢတ်ႈတူဝ်ၸဝ်ႈၵဝ်ႇႁေၵေႃႈ ၸႂ်ႉၵႂႃႇၼႂ်းတၢင်းတီႈဢမ်ႇထုၵ်ႇမႅၼ်ႈႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ။ ဢၼ်ၼႆႉသမ်ႉပဵၼ်ၶၢဝ်ႇငၢဝ်းၽေးသၽႃႇဝ လွႆၾႆးတႅၵ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၾႆးၶလႃးဢွၼ်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၵၢင်ၶွင်မိူင်းၾီႇလိပ်ႉပိၼ်းၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽူင်ႉတႅၵ်ႇ မိူဝ်ႈၽွင်းၵၢင်ၶမ်ႈဝၼ်းထီႉ 26 လိူၼ်ထူၼ်ႈ 2 ပီ 2026 ၵေႃႈ မိူဝ်ႈၶမ်ႈဝႃးတီႈပူၼ်ႉမႃးၼႆႉ ၸွမ်းၼင်ႇၵိင်ႇၶၢဝ်းယၢမ်းၼႂ်းပိုၼ်ႉတီႈၼႆၶႃႈဢေႃႈ။ ၽိူဝ်ႇဝႃႈၽူင်ႉတႅၵ်ႇယဝ်ႉၼႆၵေႃႈ ၾုၼ်ႇၶႂၼ်းၼႆႉတႄႉၵေႃႈ ပုင်ႈၶိုၼ်ႈၼိူဝ်တွင်ႉၾႃႉၵၢင်ႁၢဝ်ၼႆႉတႄႉ သုင်ပေႇၸႂ်ဝႃႈ တၢင်းသုင်မၼ်းၼႆႉ 2500 မဵတ်ႉ ၸိူင်ႉၼႆလူးၵွၼ်ႇၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လွင်ႈတီႈဢၼ်လွႆၾႆးတႅၵ်ႇပွၵ်ႈၵမ်းၼႆႉၼႆႉၶႃႈၼႃႇ ႁိုင်မွၵ်ႈ 2 မိၼိတ်ႉၸိူဝ်းၼႆႉၶႃႈ ဢၼ်မၼ်းတေတႅၵ်ႇၼႆႉတႄႉ 7 မူင်းပၢႆ 4 မိၼိတ်ႉ 7 မူင်းၵၢင်ၶမ်ႈၶႃႈၼႃႇ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းထႅင်ႈဝႃႈ မၼ်းတႅၵ်ႇၵၢင်ၶမ်ႈဝၼ်းထီႉ 26 ၵူၺ်းဢမ်ႇၵႃး မၼ်းလႅပ်ႈတေၸၢင်ႈတႅၵ်ႇထႅင်ႈ ၶၢဝ်းယၢမ်းသိုပ်ႇမႃး မိူၼ်ၸိူင်ႉဝႃႈ ထႅင်ႈလၢႆမိုဝ်ႉလၢႆဝၼ်းၼႆႉ မၼ်းမီးတိုဝ်ႉတၢင်းၸၢင်ႈတႅၵ်ႇထႅင်ႈဢေႃႈ။ ၵွပ်ႈၼၼ်လႄႈ ယႃႇပေဝႆႉမဝ်မၢင်ၼႃႇ ၾၢင်ႉသတိၵၼ် ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ လွႆၾႆးၶၼ်လႃႇဢွၼ်ႇၼႆႉ ပဵၼ်ၼိုင်ႈၼႂ်းလွႆၾႆး တီႈဢၼ်ယင်းတိုၵ်ႉမီးႁႅင်းယူႇၼၼ်ႉၼႃႇၼေႃႈ။ လွႆၾႆးမိူင်းၾီႇလိပ်ႉပိၼ်း ဢၼ်တိုၵ်ႉမီးဢဵၼ်ႁႅင်းယူႇၼႆႉ 24 တီႈ ၸိူင်ႉၼႆၶႃႈဢေႃႈ။ လႄႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ မၼ်းယၢမ်ႈမီးလွင်ႈၽူင်ႉတႅၵ်ႇမႃးယဝ်ႉ လၢႆပွၵ်ႈလၢႆၵမ်း ၸိူင်ႉၼႆၶႃႈၼႃႇ။ လွႆၾႆးၶၼ်လႃႇဢွၼ်ႇၼႆႉ မီးဝႆႉၼႂ်းဝူင်ႈၵၢင် ၸႄႈတွၼ်ႈ ၼဵၵ်ႉလွတ်ႉဢူဝ်ႇရီႇယႅၼ်ႇတၼ်ႇ လႄႈတင်း ၸႄႈတွၼ်ႈ ၼဵၵ်ႉလွတ်ႉဢွၵ်ႉသီႇတႅၼ်ႇတၼ်ႇ ၼႆၶႃႈ။ ႁဵတ်းႁႂ်ႈတၢင်းၾၢႆႇလူင်ပွင်ၸိုင်ႈၶဝ်ၵေႃႈ မႆႈဢူၵ်းမႆႈၸႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉ သင်ႇႁႄႉႁၢမ်ႈ ၵူၼ်းဝၢၼ်ႈၵူၼ်းမိူင်းဝႃႈ ယႃႇပေၵႂႃႇၸူးၸမ်ပိုၼ်ႉတီႈ တီႈၼၼ်ႉၼၼ်ႉ ႁႂ်ႈလႆႈယူႇႁၢင်ႇၵႆ 4 ၵီႇလူဝ်ႇမႅတ်ႉ ပၼ်ႇမူၼ်း ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွႆၾႆးၼႆ ဝူင်ႈဝၢင်းၼႆႉ ၵႆႉၵႆႉလႆႈငိၼ်းၶၢဝ်ႇငၢဝ်းလွင်ႈလွႆၾႆးတႅၵ်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉတေမီးၵႂၢမ်းထၢမ်ဝႃႈ လွႆၾႆးတီႈဢၼ်မီးႁႅင်းယူႇသင်ယူႇ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆၼေႃႈ။ ဢၵျွင်းဝႃႈ လွႆၾႆးၼႆႉၼႃႇ မၼ်းတေမီးလၢႆလၢႆသဵၼ်ႈၶႃႈၼႆ ပီႈၼွင်ႉႁဝ်းၶႃႈ။ ပိုၼ်ႉတီႈဢၼ်လွႆၾႆးမီးၼမ်ၼႆႉတႄႉၵေႃႈ တေမီးမိူင်းၾီႇလိပ်ႉပိၼ်းဝႃႈ ဢိၼ်ႇတူဝ်ႇၼီးသျႃးဝႃႈ ၸပၢၼ်ႇဝႃႈ ၸိူင်ႉၼႆၶႃႈၼႆ။ လိူဝ်သေၼၼ်ႉ တၢင်ႇတီႈတၢင်ႇမိူင်းၵေႃႈ မီးယူႇမိူၼ်ၵၼ်ၶႃႈ။ လွႆၾႆးၼႆႉသမ်ႉ မၼ်းတေမီးလၢႆလၢႆသဵၼ်ႈ မိူၼ်ၸိူင်ႉဝႃႈ သဵၼ်ႈယူဝ်းယူဝ်း မီးသၢႆၸႂ်ယူႇၸိူင်ႉၼႆ ယူႇယူႇမၼ်းၵေႃႈတေၵႆႉတႅၵ်ႇ။ ပေႃးဝႃႈမၼ်းတႅၵ်ႇၼိုင်ႈပွၵ်ႈၼႆၵေႃႈ မၼ်းၵေႃႈတေမီးဢၢႆၵွင်ႉၵႂၼ်းၶိုၼ်ႈၼိူဝ်ၵၢင်ႁၢဝ်သေ မၼ်းၵေႃႈဢမ်ႇပေႃးႁႅင်းၵႃႈႁိုဝ် ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈ ဢမ်ႇႁႅင်းၵႃႈႁိုဝ်ဝႃႈၼႆသေတႃႉ ၽူႈမီးပုၼ်ႈၽွၼ်းၶဝ်တႄႉ ပိူၼ်ႈၵေႃႈဢမ်ႇပၼ်ၶဝ်ႈၸမ် ၸိူင်ႉၼႆၶႃႈၼေႃႈ။ ယူႇယူႇႁႂ်ႈမၼ်းတႅၵ်ႇ ယူႇယူႇႁႂ်ႈမၼ်းတႅၵ်ႇ ၸိူင်ႉၼႆ။ ဢၼ်ၼႆႉၶဝ်ႁွင်ႉဝႃႈ သၢႆၾႆးတီႈတိုၵ်ႉမီးသၢႆၸႂ်ယူႇ ၸိူင်ႉၼႆ။ ၵမ်းၼႆႉ လွႆၾႆးမၢင်သဵၼ်ႈသမ်ႉ မိူဝ်ႈတၢင်းတႄႉၵေႃႈ မၼ်းမီးယူႇ ၵူၺ်းၵႃႈဝႃႈ မၼ်းလႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ မၼ်းတၢႆယဝ်ႉ ႁဵတ်းၸိူင်ႉၼႆၵေႃႈမီးၶႃႈ။ ယဝ်ႉၵေႃႈ လွႆၾႆးထႅင်ႈသဵၼ်ႈၼိုင်ႈ ဢၼ်လီၵူဝ်ႁႅင်းၼႃႇဢႃးလႃးသမ်ႉၼႆ ပဵၼ်လွႆၾႆးတီႈဢၼ်ၼွၼ်းလပ်းၾၼ်လီမႃး ၶၢဝ်းတၢင်းလၢႆသိပ်းပီ လၢႆပၢၵ်ႇပီ ဢၼ်ၼႆႉၼႆႉ လီၵူဝ်ၼႃႇ။ ပေႃးဝႃႈမၼ်းပဵၼ်လွႆၾႆးႁေ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇသေလႄႈ မၼ်းဢမ်ႇတႅၵ်ႇသေပွၵ်ႈၼႆ တၢင်းၼႂ်းလွႆၾႆး ဢမ်ႇၼၼ်ၵေႃႈ တႂ်ႈမၼ်းၼႆႉၶႃႈ မၼ်းမီးဝႆႉဢဵၼ်ႁႅင်း ဢႃႇၼႃႇလူင် ႁႅင်းယႂ်ႇၼႃႇဢႃးလႃးယဝ်ႉ။ သင်ဝႃႈမၼ်းတိုၼ်ႇ မၼ်းတႅၵ်ႇမႃးၼႆၵေႃႈ မၼ်းၵေႃႈတိုၵ်ႉၶိုၵ်ႉႁႅင်းတႄႉတႄႉဝႃႈဝႃႈ ၸိူင်ႉၼႆ။ ဢၼ်ၼႆႉၼႆႉ ပဵၼ်လွင်ႈတီႈလီၵူဝ်တႄႉၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း လွႆၾႆးၾူႇၵျီႇၼႆၼၼ်ႉၶႃႈၼႃႇ။ လွႆၾႆးၾူႇၵျီႇၼႆႉ ၶၢဝ်းတၢင်းလၢႆပၢၵ်ႇပီပူၼ်ႉမႃးယဝ်ႉ ၵူၺ်းၵႃႈဝႃႈ မၼ်းဢမ်ႇတႅၵ်ႇသေပွၵ်ႈ လႄႈ မၼ်းသမ်ႉမီးသၢႆငၢႆငဝ်းလၢႆး တီႈဢၼ်တေၸၢင်ႈတႅၵ်ႇၼႆလႄႈ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ၼႆၼေႃႈ။ မိူဝ်ႈပီၵၢႆတီႈပူၼ်ႉမႃးၵေႃႈ ပဵၼ်ၶၢဝ်ႇလိုဝ်းလင်လူင်ဝႆႉ ၸိူင်ႉၼႆၼႆၶႃႈၼႃႇ။ ပေႃးဝႃႈပဵၼ်လွႆၾႆးတီႈဝႃႈ မၼ်းၼွၼ်းႁိုင်ၼႃႇယဝ်ႉ မၼ်းတႅၵ်ႇႁိုင်ၼႃႇယဝ်ႉၼႆတႄႉ မၼ်းတႅၵ်ႇၼိုင်ႈပွၵ်ႈၵေႃႈ မၼ်းတိူဝ်ႉႁႅင်းၼႃႇဢႃးလႃး လီၵူဝ်လီၵၢၵ်ႇတႄႉၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉ ၶႃႈႁဝ်းလႆႈပိုင်ႈဢိင်မႃးတီႈ ဢေႃႈ မႃးၵႆႉလၢတ်ႈၵႂႃႇၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ တီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ မၼ်းတႅၵ်ႇလႅင်းလႄႈ ၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။